ဢေႃႈၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ တီႈၼႂ်းၶလိပ်ႉဝီႇတီႇဢူဝ်ႇၶဝ်ၼႆႉ တေမႃးသွၼ်ၼႄ တေမႃးလၢတ်ႈၼႄ လၢႆးထၢႆႇဝီႇတီႇဢူဝ်ႇ တီႈၼႂ်းၶွမ်းႁဝ်းၶိုၼ်းၶႃႈၼေႃႈ။ ဢေႃႈၶႃႈ တႃႇတေထၢႆႇဝီႇတီႇဢူဝ်ႇ တီႈၼႂ်းၶွမ်းႁဝ်းၼႆႉၼႆႉ မီးပီႈပီႈၼွင်ႉၼွင်ႉၶဝ် ထၢမ်မႃးဝႃႈ ႁဵတ်းႁိုဝ်ထၢႆႇဢဝ်ၶိုၼ်းဝီႇတီႇဢူဝ်ႇ တီႈၼႂ်းၶွမ်းႁဝ်းၼႆႉၶႃႈၼေႃႈ။ ပိူင်တႅၵ်ႈႁဝ်းဝႃႈ သင်ဝႃႈႁဝ်းတေသွၼ်ပၼ်ဝီႇတီႇဢူဝ်ႇသေဢၼ်ၼႆၼႆႉ ၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းသမ်ႉၶႂ်ႈထၢႆႇဝီႇတီႇဢူဝ်ႇ တီႈၼႂ်းၶွမ်းႁဝ်းသေ ပေႃးယဝ်ႉ ၶိုၼ်းမႃးတတ်းလႄႈ ၶိုၼ်းတၢင်ႇလူင်းတီႈၼႂ်းၾဵတ်ႉပုၵ်ႉၼႆႉ မၼ်းၵေႃႈၶိုၼ်းမိူၼ်ၸိူင်ႉႁဝ်းမီးၸုမ်းဝႆႉၸိူင်ႉၼႆၵေႃႈ ႁဝ်းၶိုၼ်းလၢတ်ႈၼႄဝႆႉၸိူင်ႉၼၼ်ၶႃႈၼႃႇ။ တေႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ၶိူင်ႈၸႂ်ႉမၼ်းၵေႃႈ တေမီးၼမ် တေမီးၼမ်ၶႃႈၼႃႇ။တေမီး မိူၼ်ၸိူင်ႉတူဝ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ပိူဝ်ႈ ႁဝ်းၵေႃႈတေ ႁဝ်းၸႂ်ႉတူဝ်ၼႆႉၶႃႈၼႃႇ။ တူဝ်ၼႆႉ ႁဝ်းတေဢဝ်တူဝ်ၼႆႉသေ ႁဵတ်းၼႄၶႃႈၼႃႇ။ တူဝ်ၼႆႉပဵၼ်တူဝ်ၼႆႉၶႃႈ တူဝ်ၼႆႉၶႃႈၼႃႇ။ တူဝ်ၼႆႉပဵၼ်တူဝ်ဢၼ်ထၢႆႇၼႃႈၶွမ်းၶႃႈၼႃႇ။ ဢၼ်ၵႆႉၸႂ်ႉၵေႃႈ တေၸႂ်ႉတူဝ်ၼႆႉၵမ်ႈၼမ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တီႈၼႂ်းၶွမ်းလုၵ်ႈၼႆႉတႄႉၵေႃႈ ပိူဝ်ႈ လႆႈသၢင်ႈဝႆႉၶႃႈၼႃႇ၊ လႆႈသၢင်ႈဝႆႉ ပေႃးယဝ်ႉၵေႃႈ လႆႈတၢင်ႇၶိုၼ်ႈမႃး မီးတီႈၼႃႈၶွမ်းယဝ်ႉၼႆ လႆႈၼႄလၢႆးတၢင်ႇမၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ သမ်ႉဝႃႈတူဝ်ၼႆႉၶႃႈၼေႃႈ ပရူဝ်ႇၵရႅမ်ႇတူဝ်ၼႆႉ တေဢဝ်လိင်ႉဝၢင်းဝႆႉပၼ် တၢင်းတႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉၶႃႈၼႃႇ။ ပေႃးဝႃႈ တဵၵ်းတူၺ်းဝီႇတီႇဢူဝ်ႇႁူဝ်ၼႆႉယဝ်ႉ ပေႃးႁၼ်ၼႆၵေႃႈ တေႁၼ်တူဝ်လိၵ်ႈမီးတၢင်းတႂ်ႈၶႃႈၼေႃႈ၊ တေတႅမ်ႈဝႆႉဝႃႈ ၽၢႆႇၼႆၶႃႈၼႃႇ၊ တေတႅမ်ႈဝႆႉၸိုဝ်ႈၽၢႆႇၼႆ ပေႃးယဝ်ႉ တဵၵ်းၶဝ်ႈတီႈတူဝ်လိၵ်ႈႁေ ယဝ်ႉ ၸၼ်ဢဝ်မႃးတၢဝ်းလူတ်ႇဢဝ်ၶႃႈၼေႃႈ။ ပေႃးဝႃႈတၢဝ်းလူတ်ႇယဝ်ႉၼႆ ၶိုၼ်းမႃးတၢင်ႇၶိုၼ်းၶႃႈၼေႃႈ။ လၢႆးတၢင်ႇတႄႉ ငၢႆႈငၢႆႈၶႃႈၼႃႇ ၵေႃႈ ပေႃးဝႃႈပဵၼ် ၽူႈလဵၼ်ႈၶွမ်းၼႆ လၢႆးတၢင်ႇသဝႆးတႄႉ တေမေႃၵၼ်ၵူႈၵေႃႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၸၼ်ယဝ်ႉၼႆၵေႃႈ မႃးတၢင်ႇၶိုၼ်းၶႃႈၼႃႇ။ ပေႃးတၢင်ႇၶိုၼ်း ႁဝ်းတေပဵၼ်တူဝ်ၼႆႉၶႃႈ။ ဢၼ်တူဝ်ၼႆႉၼႆႉ ႁဝ်းတေၸႂ်ႉၼႆၶႃႈၼႃႇ။ ပေႃးဝႃႈႁဝ်းတၢင်ႇၶိုၼ်ႈမႃး မီးတီႈၼႃႈတႅတ်ႉသ်တွပ်ႉၸိူင်ႉၼႆၶႃႈၼႃႇ။ သင်ဝႃႈပႆႇပွင်ႇၸႂ် ပႆႇမေႃလၢႆးတၢင်ႇမၼ်းၼႆ ၶိုၼ်းထၢမ်မႃးလႆႈၶႃႈၼႃႇ။ တေၶိုၼ်းလူပ်းပႅတ်ႈလႄႈ ယဝ်ႉၶိုၼ်းသွၼ်ၼႄထႅင်ႈၵမ်းၶႃႈ။ ဢၼ်ၼႆႉတႄႉ တေၼႄလၢႆးၸႂ်ႉတိုဝ်းၵမ်းလဵဝ်ၶႃႈၼႃႇ။ ပေႃးယဝ်ႉ တဵၵ်းၶဝ်ႈတီႈသဝႆးတူဝ်ၼႆႉၶႃႈ၊ တဵၵ်းသွင်ၵမ်းၶႃႈၼႃႇ။ ဢူဝ်ႇၶေႇ ၼႆၶႃႈၼႃႇ။ တေၶိုၼ်ႈမႃးၸိူင်ႉၼႆၶႃႈ။ ပေႃးၶိုၼ်ႈမႃးၸိူင်ႉၼႆ ပႂ်ႉၵမ်းၼိုင်ႈၶႃႈၼႃႇ။ ဢူဝ်ႇၶေႇ ၼႆၶႃႈ။ ပေႃးဝႃႈၶိုၼ်ႈမႃးတီႈၼႆႈၼႆ ဢၼ်ၼႆႉတေပဵၼ်ၼႃႈတႃႁၢင်ႈၽၢင်ဢေႃႈၶႃႈၼႃႇ။ ပေႃးယဝ်ႉၵေႃႈ တေမီးၸိူင်ႉၼႆၶႃႈၼေႃႈ ႁၢင်ႈၽၢင်မၼ်းၼႆႉ။ ဢၼ်တီႈၼႆႈပဵၼ် ႁဝ်းတေလၢတ်ႈၼႄ ဢၼ်တႃႇတေထၢႆႇၵမ်းၶႃႈၼႃႇ။ ဢၼ်တီႈၼႆႈၶႃႈၼႃႇ ပေႃးႁဝ်းၶႂ်ႈထၢႆႇၼႆ ႁဝ်းမႃးတဵၵ်းပၼ်တီႈၼႆႈၵမ်း မၼ်းထၢႆႇၵႂႃႇၶႃႈၼႃႇ။ ယဝ်ႉၵေႃႈ မႃးလွၵ်းဢၼ်ၼႆႉၶႃႈၼႃႇ။ လွၵ်းတူဝ်ၼႆႉသမ်ႉ တေပဵၼ်လွၵ်းဢၼ်ႁဝ်းတေပိုတ်ႇၵွင်ႈၶႃႈၼႃႇ၊ ပိုတ်ႇၵွင်ႈထၢႆႇတီႈၼႃႈၶွမ်းႁဝ်း ႁႂ်ႈလႆႈပႃးၼႃႈႁဝ်းၶႃႈၼႃႇ၊ ႁႂ်ႈလႆႈပႃးၼႃႈႁဝ်းမၼ်းၼႃႇ။ ပေႃးႁဝ်းတဵၵ်းတူဝ်ၼႆႉၶႃႈၼႃႇ၊ တဵၵ်းပိုတ်ႇတူဝ်ၼႆႉၶႃႈ၊ ဢၼ်ၼႆႉတႄႉ ႁဝ်းတေဢမ်ႇပိုတ်ႇၼႆယဝ်ႉၶႃႈၼႃႇ။ ပေႃးဝႃႈပီႈပီႈၼွင်ႉၼွင်ႉၶဝ် လဵၼ်ႈတူၺ်းၼႆ ၸႂ်ႉသဝႆးတူဝ်ၼႆႉၼႆၵေႃႈ ပိုတ်ႇတီႈၼႆႈၵေႃႈ တေႁၼ်ၵမ်းလဵဝ်ၶႃႈၼႃႇ၊ မၼ်းတေႁၼ်ၼႃႈႁဝ်းပႃးၵမ်းလဵဝ်ၶႃႈ။ မၼ်းတေႁၼ်မူၼ်းမူၼ်းၼႆ မႃးမီးတီႈသဵင်တၢင်းတႂ်ႈၼႆႉၶႃႈၼႃႇ၊ မႃးမီးတီႈၸိူင်ႉၼႆၶႃႈ။ ပေႃးႁဝ်းတဵၵ်းတီႈၼႆႈၶႃႈၼႃႇ ယဝ်ႉၵေႃႈ တီႈၼႆႈတေပဵၼ်သဵင်ၶႃႈ။ ဢၼ်တီႈၼႆႈတေပဵၼ်သဵင်ဢၼ်ႁဝ်းလၢတ်ႈၼႆႉၶႃႈၼႃႇ။ ပေႃးဝႃႈ သဵင်ဢၼ်ႁဝ်းလၢတ်ႈၼႆႉၼႆ မၼ်း ႁဝ်းဢမ်ႇၶႂ်ႈသႂ်ႇသဵင်မၼ်းၼႆလႄႈ ႁဝ်းတေဢမ်ႇသႂ်ႇသဵင်မၼ်းပႃးၼႆ ႁဝ်းမႃးတဵၵ်းပၼ်ၸိူင်ႉၼႆၶႃႈ ၼႆၶႃႈၼႃႇ။ ပေႃးတဵၵ်းၸိူင်ႉၼႆၵေႃႈ မၼ်းတေဢမ်ႇလႆႈပႃးသဵင်ဢဝ်ၶႃႈၼႃႇ။ ပေႃးတဵၵ်းပၼ်တီႈၼႆႈၵမ်းၶႃႈ။ ဢူဝ်ႇၶေႇ တီႈၼႆႈပဵၼ်တီႈသႂ်ႇသဵင်ၶႃႈၼႃႇ။ ပေႃးယဝ်ႉၵေႃႈ မႃးတၢင်းၼႆႈၶႃႈ။ ပေႃးမႃးတၢင်းၼႆႈၼႆ တီႈၶတ်ႉသတမ်ႇၼၼ်ႉ တေပဵၼ်တီႈဢၼ်ႁဝ်းထၢႆႇဝီႇတီႇဢူဝ်ႇ ပိူင်တႅၵ်ႈႁဝ်းဝႃႈတီႈၼႆႈၶႃႈၼႃႇ။ ဢၼ်တီႈၼႆႈမၼ်းတေလိူၵ်ႈလႆႈ ႁဝ်းဢမ်ႇၶႂ်ႈထၢႆႇဢဝ်ၼႃႈၶွမ်းႁဝ်းတင်းမူတ်း ႁဝ်းၶႂ်ႈထၢႆႇဢဝ်ၼိုင်ႈပွတ်း ယဝ်ႉၵေႃႈ ဢမ်ႇၼၼ်ၵေႃႈ ၼိုင်ႈဢၼ် သဝႆးၼိုင်ႈတူဝ်ၵေႃႈၼႆႉ ႁဝ်းတူဝ်ၼႆႉၶႃႈၼႃႇ။ ပိူင်တႅၵ်ႈႁဝ်းတဵၵ်းတူၺ်းတီႈတူဝ်ၼႆႉၶႃႈ ၼႃႇၶႃႈ။ မၼ်းတေမီးထႅဝ်လႅင်လႅင်ၸိူင်ႉၼႆၶႃႈၼႃႇ။ ဝႃႈႁဝ်းတေၶႂ်ႈလႆႈမွၵ်ႈၵႃႈႁိုဝ်ၼႆၶႃႈၼႃႇ။ ပိူင်တႅၵ်ႈႁဝ်းၶႂ်ႈလႆႈတၢင်းႁူဝ်ၼႆၵေႃႈ ႁဝ်းဢမ်ႇၶႂ်ႈလႆႈပႃးတၢင်းတႂ်ႈၼႆ ႁဝ်းတဵၵ်းပၼ်တၢင်းၼိူဝ်ၼႆႉ ၼႆၶႃႈ။ မၼ်းၵေႃႈတေထၢႆႇပၼ်ႁဝ်းတၢင်းၼိူဝ်ၼႆၶႃႈၼႃႇ။ ၼႆၶႃႈၼႃႇ မၼ်းတေထၢႆႇပၼ်ႁဝ်းတၢင်းၼိူဝ်ၼႆၶႃႈ။ ပေႃးယဝ်ႉၵေႃႈ ၵမ်းၼႆႉ ဢၼ်ၼႆႉလႄႈ ႁူႉၶႃႈၼႃႇ။ ဢၼ်ၼႆႉ တေဢမ်ႇပေႃးၵႆႉၸႂ်ႉၵႃႈႁိုဝ်ၶႃႈၼႃႇ။ ပိူၼ်ႈၵေႃႈ တေဢမ်ႇပေႃးၵႆႉၸႂ်ႉၵႃႈႁိုဝ် ၵွပ်ႈပိူဝ်ႈ မၼ်းလႆႈပႃးၼႃႈၶွမ်းမူတ်းၶႃႈၼႃႇ။ ႁဝ်းတေလႆႈၶဵင်ႇထႅင်ႈၵမ်းၼႆ ႁဝ်းၸႂ်ႉတူဝ်ၼႆႉၶႃႈၼႃႇ တူဝ်ၼႆႉၶႃႈ။ ပေႃးဝႃႈႁဝ်းတေထၢႆႇဝီႇတီႇဢူဝ်ႇၼႆ မႃးတဵၵ်းပၼ်တီႈတူဝ်ၼႆႉၵမ်းႁေ ပေႃးတဵၵ်းတီႈတူဝ်ၼႆႉၼႆ မၼ်းတေတဵမ်ၼႃႈၶွမ်းႁဝ်းမူတ်းၶႃႈၼႃႇ။ မၼ်းတေထၢႆႇဢဝ်မူတ်းၶႃႈ ၼႃႈၶွမ်းၸိူဝ်းၼႆႉ။ တီႈၼႂ်းၶွမ်းႁဝ်းမီးၸိူင်ႉႁိုဝ် ႁဝ်းၵေႃႈတဵၵ်းတီႈလႂ်ၼႆၵေႃႈ မၼ်းတေႁၼ်မူတ်းၶႃႈ။ ပေႃးႁဝ်းတဵၵ်းတူဝ်ၼႆႉၶႃႈၼႃႇ ၼႆႉၶႃႈ တူဝ်ၼႆႉၶႃႈၼႃႇ။ ငၢႆႈငၢႆႈၶႃႈ ၶိူင်ႈဢၼ်ထၢႆႇၼႃႈၶွမ်းၼႆႉ ငၢႆႈၼႃႇၶႃႈၼေႃႈ။ ယဝ်ႉၵေႃႈ မၼ်းသုၵ်ႉသၵ်ႉၵၼ်ၵႃႈတူဝ်ၼႆႉ။ တေမီးသၢမ်ဢၼ်ၼႆႉၶႃႈ ၵႄႈၸႂ် ဢေႃႈ သီႇဢၼ်ၶႃႈၼေႃႈ။ ၼိုင်ႈ သွင် သၢမ် သီႇ မီးသီႇတူဝ် ႁႃႈပႃးတူဝ် ဢၼ်တေထၢႆႇၼႆႉၶႃႈၼႃႇ။ ႁဝ်းတေဢဝ်တူဝ်ၼႆႉသေ ထၢႆႇၼႄဢၼ်ၶႃႈၼႃႇ။ ပေႃးႁဝ်းမႃးတဵၵ်းသႂ်ႇတီႈၼႆႈၵမ်းၼိုင်ႈယဝ်ႉၼႆ ႁဝ်းတေထၢႆႇယဝ်ႉၼႃႇ မႃးတဵၵ်းပၼ်တီႈၼႆႈၵမ်းၶႃႈၼႃႇ တဵၵ်းၵမ်းၶႃႈ။ ၼႆၶႃႈ ပေႃးတဵၵ်းတီႈၼႆႈၼႆ ႁဝ်းမႃးတဵၵ်းပၼ်တီႈၼႆႈၶႃႈၼႃႇ။ ႁဝ်းတေထၢႆႇယဝ်ႉ ၼႆၶႃႈ။ မိူဝ်ႈႁဝ်းတေထၢႆႇၼၼ်ႉ မၼ်းတေမီး ၼိုင်ႈ သွင် သၢမ် ၼၼ်ႉၼႆၶႃႈ။ ၼႆၶႃႈ ပေႃးဝႃႈမိူဝ်ႈၼႆႉၵေႃႈ မၼ်းထၢႆႇၶႃႈၼႃႇ ႁဝ်းလူဝ်ႇလၢတ်ႈသဵင်ႁဝ်းဢေႃႈ။ ပေႃးယဝ်ႉၵေႃႈ ႁဝ်းၶႂ်ႈသွၼ်ဢၼ်လႂ် သွၼ်လွင်ႈသင်ၼႆ ႁဝ်းၵေႃႈတဵၵ်းႁႂ်ႈသွၼ်ၼႆ လၢတ်ႈၵေႃႈၶႃႈၼႃႇ။ ပေႃးဝႃႈႁဝ်းသွၼ်ယဝ်ႉမူတ်းယဝ်ႉၼႆ ၵမ်းၼႆႉ ႁဝ်းလၢတ်ႈယဝ်ႉမူတ်းယဝ်ႉၼႆ ၵမ်းၼႆႉ ႁဝ်းတေပိၵ်ႉ ႁဝ်းတေသဵပ်ႉၼႆၶႃႈၼႃႇ ႁဝ်းတေသဵပ်ႉၼႆ မႃးတဵၵ်းႁႃတီႈၼိူဝ်သဝွႆးၼႆႉ သွင်ၵမ်းၵေႃႈလႆႈ ၼၼ်ႉၵေႃႈ မႃးတဵၵ်းပၼ်တီႈၼႆႈၵေႃႈလႆႈၶႃႈၼႃႇ။ မၼ်းတေမီးတီႈၸဵင်ႇတီႈၼႆႈၶႃႈ ၼႆၶႃႈၼႃႇ။ တဵၵ်းပၼ်တီႈၼႆႈၵမ်း ၼႆၶႃႈ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼႃႇ။ ပေႃးဝႃႈၶိုၼ်ႈမႃးၸိူင်ႉၼႆ ႁဝ်းၶႂ်ႈသဵပ်ႉၵမ်းလဵဝ်ၼႆ ပႆႇၶႂ်ႈသဵပ်ႉ ႁဝ်းၶႂ်ႈၵိုတ်းဝႆႉၵမ်းၼႆၼႆၵေႃႈလႆႈၶႃႈၼႃႇ။ မၢင်ပွၵ်ႈမႃး ပေႃးႁဝ်းမီးၵၢၼ်ၼႆၶႃႈၼႃႇ ႁဝ်းဝႃႈပိူင်တႅၵ်ႈၼႃႇ ပေႃးႁဝ်းမီးၵၢၼ်ၼႆ ပိူၼ်ႈမႃးလၢတ်ႈၵေႃႈၼႃႇ ပိူၼ်ႈမႃးလၢတ်ႈတေႃႇႁဝ်း ၵၢၼ်ႁဝ်းသမ်ႉပႆႇယဝ်ႉၼႆ ၸိူင်ႉၼႆၶႃႈၼႃႇ။ ႁဝ်းမႃးတဵၵ်းၵိုတ်းဝႆႉၼႆၶႃႈၼႃႇ တဵၵ်းၵိုတ်းဝႆႉၸိူင်ႉၼႆၵေႃႈ မၼ်းတေၵိုတ်းဝႆႉပၼ်ႁဝ်းၵမ်း။ ပေႃးဝႃႈႁဝ်းတၼ်း ႁဝ်းၶိုၼ်းမႃးတဵၵ်းပၼ်တီႈၼႆႈ ႁႂ်ႈလၢတ်ႈထႅင်ႈၼႆၵေႃႈလႆႈၶႃႈၼႃႇ တီႈၼႆႈၶႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ တီႈၼႆႈသမ်ႉ တေသဵပ်ႉၵမ်းလဵဝ်ၶႃႈၼႃႇ။ ပေႃးတဵၵ်းတီႈၼႆႈလႆႈ တီႈၼႆႈၶႃႈၼႃႇ တဵၵ်းၵမ်း ၼႆၶႃႈ။ ပေႃးတဵၵ်းယဝ်ႉၼႆ ပေႃးတဵၵ်းသဵပ်ႉယဝ်ႉၼႆ မၼ်းတေမႃးမီးတီႈၼႆႈၶႃႈၼႃႇ ဢၼ်မိူဝ်ႈၵႆႈ ၼႆၶႃႈ။ ႁဝ်းတေၽုၺ်ႇလႆႈၶႃႈၼႃႇ ႁဝ်းတေၽုၺ်ႇလႆႈ ႁဝ်းထၢႆႇ ၼႆၶႃႈၼႃႇ။ ပေႃးဝႃႈမိူဝ်ႈၼႆႉၵေႃႈ မၼ်းထၢႆႇၶႃႈၼႃႇ ႁဝ်းလူဝ်ႇလၢတ်ႈသဵင်ႁဝ်းဢေႃႈ။ ပေႃးယဝ်ႉၵေႃႈ ႁဝ်းၶႂ်ႈသွၼ်ဢၼ်လႂ် ဢၼ်ႁဝ်းထၢႆႇမိူဝ်ႈၵႆႈၶႃႈၼႃႇ။ ပေႃးဝႃႈႁဝ်းထၢႆႇယဝ်ႉၸိူင်ႉၼႆယဝ်ႉၼႆ ၵမ်းၼႆႉ ႁဝ်းသွၼ်ယဝ်ႉမူတ်းယဝ်ႉ ဢၼ်ႁဝ်းထၢႆႇၼၼ်ႉၼႆ ႁဝ်းထၢႆႇယဝ်ႉၼႃႈၶွမ်း ႁဝ်းၵေႃႈထၢႆႇယဝ်ႉၼႆ ၵမ်းၼႆႉ ႁဝ်းတေသဵပ်ႉၶႃႈၼႃႇ။ ပေႃးဝႃႈမႃးမီးတီႈၼႆႈၼႆ ပေႃးႁဝ်းတေတတ်းငဝ်းမၼ်းၼႆ မၼ်းတေႁႃယၢပ်ႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းမႃးတဵၵ်းပၼ် လၢႆးၵလိတ်ႉၽၢႆႇၶႂႃၶႃႈၼႃႇ တဵၵ်းပၼ်တီႈၼိူဝ်ၼႆႉၵမ်းၶႃႈ။ ပေႃးယဝ်ႉ တဵၵ်းပၼ်တီႈ ဢူဝ်ႇပႅၼ်ႇ ၾူဝ်ႇတႃႇ တၢင်းတႂ်ႈၼႆႉၶႃႈၼႃႇ ၾူဝ်ႇတႃႇ တၢင်းတႂ်ႈၶႃႈၼႃႇ။ ၼႆႉၶႃႈ ႁဝ်းထၢႆႇမိူဝ်ႈၵႆႈၼႆႉ မၼ်းမီးတီႈၼႆႈၶႃႈၼႃႇ။ ပေႃးယဝ်ႉ ႁဝ်းၵေႃႈမႃးတဵၵ်းၵုၼ်ႇ မႃးတဵၵ်းၶွပ်ႉပီႇၶႃႈၼႃႇ ယဝ်ႉတဵၵ်းၶပ်ႉ ၼႆႉၶႃႈၼႃႇ။ ပေႃးယဝ်ႉ မႃးဝၢင်းဝႆႉသေတီႈတီႈၶႃႈၼႃႇ မႃးဝၢင်းဝႆႉတီႈၼႆႈ ႁဝ်းတွင်းငၢႆႈၼၼ်ႉၶႃႈၼႃႇ။ ၼႆႉၶႃႈ တီႈၼႆႈၶႃႈၼႃႇ။ ဢၼ်ၼႆႉတေပဵၼ်ၶိူင်ႈၸႂ်ႉမၼ်းၶႃႈၼႃႇ။ တီႈၼႆႈမၼ်းလူဝ်ႇလႆႈမႄးတီႈလႂ် တီႈတီႈဝႃႈဝႃႈၶႃႈၼႃႇ။ ၶိူင်ႈသဝွႆးတူဝ်ၼႆႉ ၸႂ်ႉၵေႃႈၸႂ်ႉငၢႆႈၶႃႈၼႃႇ။ ႁဝ်းဝႃႈႁဝ်းတေၸႂ်ႉၸိူင်ႉႁိုဝ်ၼႆၵေႃႈ မၼ်းတေပေႃးမီးၶိူင်ႈသုၵ်ႉသၵ်ႉမၼ်းၼမ်ၵႃႈႁိုဝ်ၼႆ ၸႂ်ႉသဝွႆးတူဝ်ၼႆႉၶႃႈၼႃႇ။ ၸိူင်ႉၼႆၶႃႈ သဝွႆးတူဝ်ၼႆႉၶႃႈ။ ဢေႃႈၶႃႈ ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တၢင်းၵမ်ႉၸွႆႈထႅမ် ပီႈပီႈၼွင်ႉၼွင်ႉၶဝ် ၸိူဝ်းဢၼ်ထၢမ်မႃး ၸိူဝ်းဢၼ်ၶႂ်ႈႁူႉၸိူဝ်းၼၼ်ႉယူႇၼႆၶႃႈၼေႃႈ။ သင်ဝႃႈပႆႇပွင်ႇၸႂ် ပႆႇမေႃလၢႆးတၢင်ႇမၼ်းၼႆ ၶိုၼ်းထၢမ်မႃးထႅင်ႈၵေႃႈလႆႈၶႃႈၼႃႇ။ တေသွၼ်ၼႄလၢႆးတၢင်ႇမၼ်း လၢႆးဢိၼ်ႇသတေႃးမႃးတီႈၼႃႈၶွမ်းၶႃႈၼေႃႈ။ သူင်ႇထိုင်ပီႈပီႈၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။